ၵူၼ်းၵမ်ႈၼမ်ဢမ်ႇႁတ်း ယွၼ်ႉၵူဝ်ပိူၼ်ႈသီႉ ပိူၼ်ႈၼႄး ပိူၼ်ႈဝႃႈ ယွၼ်ႉႁဝ်းဢမ်ႇဝႆႉၵႃႈၶၼ်ၶွင်တူဝ်ၸဝ်ႈၵဝ်ႇပဵၼ်ထီႉၼိုင်ႈၼႆၶႃႈၼႃႇ။ ဢမ်ႇဝႃႈႁဝ်းတေႁဵတ်းၵၢၼ်သင်သေ ဢမ်ႇဝႃႈၼႆၶႃႈၼႃႇ တိုၼ်းတေမီးၵူၼ်းသီႉ ၵူၼ်းၼႄး ၵူၼ်းဝႃႈၼႆၶႃႈၼႃႇ။ ပေႃးႁဝ်းႁၼ်ၵႃႈၶၼ်မၼ်းၵေႃႈ ႁဝ်းၵေႃႈ လူဝ်ႇလႆႈလုၵ်ႉၶိုၼ်ႈမႃးတေႃႇသူႈၼႆၶႃႈၼႃႇ။ ဢမ်ႇဝႃႈႁဝ်းတေႁဵတ်းၵၢၼ်သင်ၶႃႈ မၼ်းတိုၼ်းႁိူဝ်ႉ မၼ်းတိုၼ်းယၢပ်ႇၼႆၶႃႈၼႃႇ။ ႁုပ်ႈမႆႈပိူၼ်ႈဢမ်ႇထိုင်ႁဝ်း မႆႈႁဝ်းဢမ်ႇထိုင်ပိူၼ်ႈ ၸိူင်ႉၼၼ်ၵူၺ်းၶႃႈၼႃႇ။ ၵူၼ်းႁဝ်းႁဵတ်းၵၢၼ်သင်သေဢမ်ႇဝႃႈၶႃႈ မိူဝ်ႈႁဝ်းပႆႇၵႅင်ႇ မိူဝ်ႈႁဝ်းပႆႇၶႅင်ၼၼ်ႉ ႁဝ်းၵေႃႈတိုၼ်းထူပ်းၺႃး လွင်ႈတုၵ်ႉ လွင်ႈယၢပ်ႇ လွင်ႈတူၵ်းသုမ်း တင်းၼမ်တင်းလၢႆၼႆၶႃႈၼႃႇ။ ယူႇတီႈႁဝ်းတေလုၵ်ႉၶိုၼ်ႈမႃး တေႃႇသူႈၶိုၼ်းႁႃႉၼႆၶႃႈၼႃႇ။ ၵူၼ်းႁဝ်းၵူႈၵေႃႉၶႃႈၼႃႇ မိူၼ်ၼင်ႇပိူၼ်ႈဝႃႈၶႃႈ မိတ်ႈထႃႁူဝ်ၼႆႉ ၽၢႆၵႃႈၶႂ်ႈၽၢႆ ၽၢႆတၢၼ်ႇႁိုဝ်ၵေႃႈယဝ်ႉၼႆၶႃႈၼႃႇ တႅပ်းတူၼ်ႈမႆႉဢမ်ႇလူမ်ႉလႆႈငၢႆႈငၢႆႈၼႆၶႃႈၼႃႇ။ မိူၼ်ၼင်ႇတႃမျၢတ်ႈၶႃႈ ထိုင်မၼ်းတေၵႅၼ်ႇၶႅင်ႁႅင်းယႂ်ႇသေတႃႉၵေႃႈၼႆၶႃႈၼႃႇ ႁႂ်ႈမၼ်းမႃးၵႅတ်းၶူၼ်ႁူဝ် မၼ်းၵေႃႈၵႅတ်းဢမ်ႇလႆႈၼႆၶႃႈၼႃႇ။ မၼ်းမီးၼမ်ႉၵတ်ႉႁင်းၽႂ်ႁင်းမၼ်းၼႆၶႃႈၼႃႇ။ ၵူၼ်းႁဝ်းၵေႃႈမိူၼ်ၵၼ်ၶႃႈၼႃႇ။ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်း ၵေႃႉၼိုင်ႈလႄႈၵေႃႉၼိုင်ႈ လွၵ်းလၢႆးၸႂ်ႉတိုဝ်းမၼ်း မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼႃႇ။ မေႃလိၵ်ႈမေႃလၢႆးမႃးသေတႃႉၵေႃႈ ပေႃးဝႃႈမၼ်းဢမ်ႇလႆႈမႃးႁဵတ်းလွင်ႈလိၵ်ႈလွင်ႈလၢႆးမၼ်း မၼ်းၵေႃႈတေဢမ်ႇၸႂ်ႉၵိၼ်လႆႈၼႆၶႃႈၼႃႇ။ မိူၼ်ၼင်ႇမၼ်းႁဵၼ်းလိၵ်ႈႁဵၼ်းလၢႆး မေႃလိၵ်ႈမေႃလၢႆးမႃးသေတႃႉၵေႃႈ ၸႂ်ႉမၼ်းၵႂႃႇႁဵတ်းၼႃး မၼ်းၵေႃႈ ဢမ်ႇပဵၼ်လႆႈငၢႆႈငၢႆႈၼႆၶႃႈၼႃႇ။ ၵေႃႈၼမ်ႉၵတ်ႉၽႂ်ၼမ်ႉၵတ်ႉမၼ်းၶႃႈၼေႃႈ။ ၵူၼ်းမေႃႁေႃႈႁိူဝ်းဝိၼ်ၼႆၵေႃႈ ႁႂ်ႈမၼ်းမႃးႁေႃႈလေႃႉၼႆ မၼ်းၵေႃႈတေဢမ်ႇငၢႆႈငၢႆႈၶႃႈၼႃႇ။ ၵူၼ်းဢၼ်တီႈႁဝ်းယူႇၸွမ်းၼႃႈၵၢၼ် ယူႇၸွမ်းဢၼ်လွင်ႈတီႈႁဝ်းပဵၼ်ယူႇ ၼၼ်ႉၼႃႇၶႃႈ ဢၼ်တီႈၸမ်တူဝ်ၸမ်ၸႂ်ႁဝ်းၼၼ်ႉၼႃႇၶႃႈၼႃႇ တီႈႁဝ်းတေႁဵၼ်းႁူႉမၼ်းလႆႈငၢႆႈ ယဝ်ႉၵေႃႈႁဝ်းပႃးဝႃႇသၼႃႇ ႁဝ်းၵျိူၵ်ႈၸိူင်ႉႁိုဝ်ၼႆၶႃႈၼႃႇ။ ႁဝ်းၵေႃႈၶတ်းၸႂ်ႁဵတ်းၸိူင်ႉၼၼ်ၶႃႈၼႃႇ။ ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်ဢွၼ်ႊလၢႆႊႁိုဝ် ဢမ်ႇဝႃႈႁဝ်းတေႁဵတ်းၼႃႈၵၢၼ်ပရၸမ်ႁိုဝ်ၼႆၶႃႈၼႃႇ။ ၵူၼ်းႁဝ်းယူႇတီႈႁဝ်းလဵပ်ႈႁဵၼ်းၼႆၶႃႈၼႃႇ။ ႁဝ်းတေလႆႈ ႁဝ်းၶႂ်ႈမီးလၢႆလၢႆ လၢႆလၢႆတၢင်း ႁဝ်းၵေႃႈလူဝ်ႇလႆႈႁဵၼ်းႁူႉလၢႆလၢႆမဵဝ်းၼႆၶႃႈၼႃႇ။ ၵူၼ်းႁဝ်းၼမ်ႉၵတ်ႉမၼ်းၵေႃႈ ပႅၵ်ႇပိူင်ႈၵၼ်ၼႆၶႃႈၼႃႇ။ မၢင်ၵေႃႉ ၶၢဝ်းယၢမ်းလဵဝ်ၵၼ် ႁဵတ်းၵၢၼ်လႆႈလၢႆလွင်ႈလၢႆမဵဝ်းၼႆၶႃႈၼႃႇ။ မၢင်ၵေႃႉ 1 ဝၼ်းႁဵတ်းၵၢၼ်လႆႈပဵၼ်ၵဝ်ႈမဵဝ်း 10 မဵဝ်းၶႃႈၼႃႇ။ မၢင်ၵေႃႉႁဵတ်းၵၢၼ်လႆႈ 1 ဝၼ်းၼိုင်ႈမဵဝ်းၵေႃႈတေမီးၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ႁဝ်းၵျိူၵ်ႈၸိူင်ႉႁိုဝ် ႁဝ်းဝႃႇသၼႃႇၸိူင်ႉႁိုဝ် ႁဝ်းၶႂ်ႈမီးလၢႆလၢႆၸိူင်ႉႁိုဝ်ၼႆၶႃႈၼႃႇ ၵေႃႈ တေၸႃႉယူႇတီႈတူဝ်ႁဝ်းၶႃႈၼႃႇ။ ပိူဝ်ႈႁဝ်းဝူၼ်ႉဝႃႈ ၵူဝ်ပိူၼ်ႈသႄႉ ၵူဝ်ပိူၼ်ႈၼႄး ၵူဝ်ပိူၼ်ႈဝႃႈ ၵူဝ်ပိူၼ်ႈဢမ်ႇၵျိူၵ်ႈႁဝ်း ၵူဝ်ပိူၼ်ႈ ဢၼ်ပဵၼ်ဢၼ်ၵူဝ်လၢႆလၢႆၶႃႈၼႃႇ။ ၵွပ်ႈပိူဝ်ႈႁဝ်းၵူဝ်ၼၼ်ႉၼႃႇၶႃႈ ဝၢင်ႇမဵဝ်းၸၢင်ႈႁႄႉၵင်ႈပႅတ်ႈ ပၢႆးမၢၵ်ႈမီးႁဝ်းၼႆၶႃႈၼႃႇ။ ယဝ်ႉၵေႃႈ ယွၼ်ႉႁဝ်းဢမ်ႇယုမ်ႇထႅင်ႈမဵဝ်းၼိုင်ႈၼႆၶႃႈၼႃႇ။ ပိူၼ်ႈလၢတ်ႈသင်ၵေႃႈဢမ်ႇယုမ်ႇ ပိူၼ်ႈလၢတ်ႈလီၵေႃႈဢမ်ႇယုမ်ႇ ပိူၼ်ႈလၢတ်ႈၸႃႉၵေႃႈဢမ်ႇယုမ်ႇ ပိူၼ်ႈလၢတ်ႈသင်ၵေႃႈဢမ်ႇယုမ်ႇၼႆၶႃႈၼႃႇ။ လွင်ႈႁဝ်းဢမ်ႇယုမ်ႇၼႆၵေႃႈ ၸၢင်ႈႁႄႉၵင်ႈပၢႆးမၢၵ်ႈမီးႁဝ်းထႅင်ႈမဵဝ်းၼိုင်ႈၼႆၶႃႈၼႃႇ။ ႁဝ်းဝူၼ်ႉဢဝ်ဢၼ်လွင်ႈဢမ်ႇလီမၼ်းၵူၺ်းၶႃႈၼႃႇ။ လွင်ႈဢၼ်လီမၼ်း ဢၼ်ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်း တီႈပိူၼ်ႈႁဵတ်းထုရၵိတ်ႉ တီႈပိူၼ်ႈႁဵတ်းဢွၼ်ႊလၢႆႊၼႃႇ ပိူၼ်ႈမီးလၢႆလၢႆၼႆၶႃႈၼႃႇ။ ႁဝ်းသမ်ႉၵႂႃႇထွမ်ႇၵူၼ်း သွင်သၢမ်ၵေႃႉ သီႇႁႃႈၵေႃႉ ဢၼ်တီႈပိူၼ်ႈၺႃးလွၵ်ႇၺႃးလႅၼ် ဢၼ်တီႈပိူၼ်ႈ ပႅတ်ႉလႅၼ်ၵၼ်ၵႂႃႇ တီႈပိူၼ်ႈႁဵတ်းလႆႈလီၵၼ်ၸိူဝ်းၼၼ်ႉၼႆ ႁဝ်းဢဝ်ၵူၼ်းသွင်သၢမ်ၵေႃႉ ႁႂ်ႈမႃးတႅပ်းတတ်းၵူၼ်းမိုၼ်ႇ ၵူၼ်းသႅၼ် ၵူၼ်းလၢၼ်ႉၼႆၶႃႈၼႃႇ။ ၼႆၵေႃႈၸၢင်ႈ ပိတ်ႉၵၼ်ပႅတ်ႈလၢႆလၢႆႁဝ်းမဵဝ်းၼိုင်ႈၼႆၶႃႈၼႃႇ။ ႁဵတ်းသေဢမ်ႇႁဵတ်းသေၼႆၶႃႈၼႃႇ ႁဝ်းၵေႃႈပိုတ်ႇၸႂ်ထွမ်ႇတူၺ်း လီႁႃႉဢမ်ႇလီႁႃႉၼႆၶႃႈၼႃႇ။ ႁဝ်းတေႁဵတ်းၵေႃႈႁဵတ်း ႁဝ်းဢမ်ႇႁဵတ်းၵေႃႈယူႇတီႈႁဝ်းၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ မွင်းဝႃႈပိူၼ်ႈလၢတ်ႈဝႃႈပဵၼ်ၵၢၼ်ဢွၼ်ႊလၢႆႊ မွင်းဝႃႈပိူၼ်ႈလၢတ်ႈဝႃႈ ပဵၼ်ၵၢၼ်လူင်းတိုၼ်းၸိူင်ႉၼၼ်ၸိူင်ႉၼႆၼႆၶႃႈၼႃႇ။ ႁဝ်းပေႃးဢမ်ႇၶႂ်ႈထွမ်ႇ ႁဝ်းပေႃးဢမ်ႇၶႂ်ႈယိၼ်းဢႃႇ မိူၼ်ၸိူင်ႉၵူဝ်ပိူၼ်ႈမႃးပႅတ်ႉမႃးလႅၼ် ၵူဝ်ပိူၼ်ႈမႃးၵူင်ငိုၼ်းႁဝ်း ၵူဝ်ပိူၼ်ႈမႃးဢၼ်ၼၼ်ႉဢၼ်ၼႆႉႁဝ်းၶႃႈၼႃႇ။ မၢင်မဵဝ်းပိူၼ်ႈၶႂ်ႈၼႄႉၼမ်းပၼ်သိင်ႇလီလီ ပိူၼ်ႈၶႂ်ႈႁဝ်းမီးလၢႆလၢႆ မိူၼ်ၸိူင်ႉၼင်ႇပိူၼ်ႈလႆႈၼႆၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈယူႇႁဵတ်းၵၢၼ်ဢွၼ်ႊလၢႆႊ တင်းၼမ်တင်းလၢႆၼၼ်ႉၶႃႈၼႃႇ ပိူၼ်ႈမီးပၵ်းမီးပိူင် ပိူၼ်ႈမီးလွင်ႈမီးတၢင်းမၼ်းၶႃႈဢေႃႈ။ ဢမ်ႇၸႂ်ႈဝႃႈ ပႅတ်ႉလႅၼ်ဢဝ်ၵၼ် ၵူင်ၵၼ်ငၢႆႈငၢႆႈ ၸိူင်ႉၼၼ်ၶႃႈၼႃႇ။ တီႈဢၼ်မၼ်းၵူင်ၵေႃႈမီးၶႃႈဢေႃႈ ၵူၺ်းၼႃႇၵမ်ႈဢေႇၶႃႈၼႃႇ။ ဢၼ်တီႈမၼ်းလႆႈတႄႉၼႆႉ တီႈပိူၼ်ႈႁဵတ်းယဝ်ႉ ပိူၼ်ႈလႆႈၼႆႉၵေႃႈ မီးတင်းၼမ်ၶႃႈဢေႃႈ။ ႁဝ်းယႃႇပေဝူၼ်ႉဝႃႈ ပဵၼ်ၵၢၼ်ပႅတ်ႉၵၢၼ်လႅတ်ႇၵၼ် ၵၢၼ်ၸူဝ်းၵၼ် ၸိူင်ႉၼၼ်ၸိူင်ႉၼႆၵူၺ်း ပဵၼ်ပိူၼ်ႈၵူၺ်း ပိူၼ်ႈၶႂ်ႈသိမ်းမိူဝ်ႈလႂ် ပိူၼ်ႈၶႂ်ႈဢဝ်မိူဝ်ႈလႂ်ၵေႃႈ ယူႇတီႈပိူၼ်ႈ။ မၢင်မဵဝ်းမၼ်းၵေႃႈၸႂ်ႈၶႃႈ ၵူၺ်းၼႃႇ ႁဝ်းတေၵႂႃႇယုမ်ႇပႅတ်ႈဝႃႈ မၼ်းဢမ်ႇလီတင်းမူတ်းၼႆၼၼ်ႉ မၼ်းၸၢင်ႈပိတ်ႉၵၼ်ပႅတ်ႈလၢႆလၢႆႁဝ်းထႅင်ႈတၢင်းၼိုင်ႈၼႆၶႃႈၼႃႇ။ ဢၼ်တီႈပိူၼ်ႈႁဵတ်းၵၢၼ်ဢွၼ်ႊလၢႆႊၼႆႉၶႃႈ ၶၢဝ်းတၢင်း 1 ပီ 2 ပီ ပိူၼ်ႈသိုဝ်ႉႁိူၼ်း ပိူၼ်ႈသိုဝ်ႉၵႃး ပိူၼ်ႈသိုဝ်ႉလႆႈတင်းၼမ်ၶႃႈ။ ယွၼ်ႉသင်ၶႃႈ ပိူၼ်ႈၵိၼ်ဢႃႁၢၼ်ၽႅင်းၽႅင်း ပိူၼ်ႈၵႂႃႇလႄႇ ဝၢၼ်ႈတႂ်ႈမိူင်းၼိူဝ်ၼႆၶႃႈၼႃႇ။ ယွၼ်ႉသင်လႄႈ ႁဝ်းႁဵတ်းၵၢၼ်လဵၵ်ႉတေႃႇပေႃးယႂ်ႇ ႁဝ်းတိုၵ်ႉမိူၼ်ၵဝ်ႇ။ ပေႃးဝႃႈႁဝ်းတေၸႂ်ႉပၢႆးဝူၼ်ႉၵဝ်ႇၵဝ်ႇ ႁဝ်းၵေႃႈမိူၼ်ၵဝ်ႇၵဝ်ႇၶႃႈၼႃႇ။ မၢင်မဵဝ်းၼႆႉ ႁဝ်းဢမ်ႇၵဵၵ်ႈသေတႃႉ ႁဝ်းၵေႃႈလူဝ်ႇလႆႈထွမ်ႇ လူဝ်ႇလႆႈႁဵၼ်းႁူႉတူၺ်းၼႆၶႃႈၼႃႇ။ ၸၢင်ႈပဵၼ်တိုဝ်ႉတၢင်း ၸၢင်ႈလႅၵ်ႈလၢႆႈၸၢတ်ႈပၢၼ်ပၼ်ႁဝ်းလႆႈၼႆၶႃႈၼႃႇ။ ၵေႃႈဢၼ်ၼႆႉၵေႃႈ ၽၢၵ်ႇဝႆႉပၼ်တႆးၵေႃႉတႆးသေႇႁဝ်းၶဝ်ၼႆၶႃႈၼႃႇ။ တီႈတိုၵ်ႉမွင်းႁႃတိုဝ်ႉတၢင်း တိုၵ်ႉမွင်းႁႃၼႃႈၵၢၼ်ဢွၼ်ႊလၢႆႊ ယဝ်ႉၵေႃႈ ၶႂ်ႈႁႂ်ႈပိုတ်ႇၸႂ်ႁဵၼ်းႁူႉတူၺ်းၼႆၶႃႈၼႃႇ။ ၵၢပ်ႈပၢၼ်မႂ်ႇယဝ်ႉၶႃႈ ၵၢပ်ႈပၢၼ် 2023 ယဝ်ႉၶႃႈၼႃႇ။ ႁဝ်းတေၸႂ်ႉၵၢပ်ႈပၢၼ် မိူၼ်ၵူႈပွၵ်ႈ ႁဝ်းဢမ်ႇယွမ်းလႅၵ်ႈလၢႆႈၼႆၵေႃႈ ႁဝ်းၵေႃႈတေမိူၼ်ၵဝ်ႇၵဝ်ႇဝႆႉၶႃႈၼေႃႈ။ ႁဝ်းလူဝ်ႇလႆႈလႅၵ်ႈလၢႆႈ ၸွမ်းၵၢပ်ႈၸွမ်းပၢၼ်မၼ်း ၸွမ်းယုၵ်ႉၸွမ်းသမႆမၼ်းၼႆၶႃႈၼႃႇ။ ႁဝ်းတေယူႇငၢႆႈ ႁဝ်းတေႁႃၵိၼ်ငၢႆႈၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ် ၵၢပ်ႈပၢၼ်ႁႃႁဵၼ်းႁူႉလွင်ႈဢွၼ်ႊလၢႆႊၼႆၶႃႈၼႃႇ။ ႁဝ်းၵေႃႈၸၢင်ႈလႅၵ်ႈလၢႆႈၸၢတ်ႈပၢၼ်ႁဝ်းလႆႈ ၵွၼ်ႇတီႈတေတူၵ်းလိုၼ်းၼႆၶႃႈၼႃႇ။ သင်ဝႃႈတႆးၵေႃႉတႆးသေႇၶဝ် ပႆႇႁူႉပႆႇႁၼ် ဢၼ်တီႈယုမ်ႇၸႂ်လႆႈၼႆၶႃႈၼႃႇ ၵေႃႈမႃးႁဵၼ်းႁူႉတူၺ်းၸွမ်းၵၼ်လႆႈၼႆၶႃႈၼႃႇ။ ၶႃႈႁဝ်းမီးၼႃႈၵၢၼ်ဢွၼ်ႊလၢႆႊ လၢႆလၢႆတူဝ် လၢႆလၢႆမဵဝ်း မႃးၼႄႉၼမ်းပၼ်တႆးၵေႃႉတႆးသေႇၶဝ်ၼႆၶႃႈၼႃႇ။ ၵေႃႈႁဵတ်းသေၵေႃႈလီ ဢမ်ႇႁဵတ်းသေၵေႃႈယဝ်ႉၼႆၶႃႈၼႃႇ။ ၵေႃႈမႃးပဵၼ်တႆးၵေႃႉတႆးသေႇၵၼ်လႆႈၼႆၶႃႈၼႃႇ။ သင်ဝႃႈၶႂ်ႈမီးလၢႆလၢႆ မိူၼ်ၼႆၵူႈဝၼ်းၼႆၵေႃႈ တွင်ႈတၵ်ႉလႆႈၶႃႈၼႃႇ။ လႆႈၵူႈဝၼ်းၶႃႈ ဢမ်ႇမီးဝၼ်းယုတ်းၼႆၶႃႈၼႃႇ။ မႂ်ႇသုင်ၶႃႈ။